မႂ်ႇသုင်ၼေႃႈ ဝၼ်းၵိူတ်ႇၶဝ် လႄႈ တင်းလုၵ်ႈၸၢႆးၶဝ် ၸၢႆးဢွင်ႇႁွင်ႇသႂ်ၼႆႉၶႃႈၼေႃႈ။ ဝၼ်းၵိူတ်ႇပဵၼ်ဝၼ်းလဵဝ်ၵၼ် ၵူၺ်းၵႃႈ ဝၼ်းၵိူတ်ႇၶဝ်ၼႆႉ မၼ်းၶူပ်းရွပ်ႈတဵမ်ဝၼ်းမၼ်းလႄႈ တင်းလိူၼ်မၼ်းၵေႃႈ မႅၼ်ႈၵၼ်လီလီၼႃႇ ၸၼ်လင်ဢေႃႈ မႃးႁဵတ်းၵၢၼ်လီၵုသူဝ်ႇ ၵၢပ်ႈသွမ်း တမ်ႈတီႈသင်ႇၶႃႇၶဝ်ၸဝ်ႈ ၸိူင်ႉၼႆၶႃႈဢေႃႈ။ ဢမ်ႇဝႃႈၽႂ်လႂ်ၵေႃႈယဝ်ႉ ပေႃးဝႃႈထိုင်ဝၼ်းၵိူတ်ႇပေႃးၼႆၸိုင် ဢမ်ႇဝႃႈလဵၵ်ႉ ဢမ်ႇဝႃႈယႂ်ႇ ဢမ်ႇဝႃႈၼုမ်ႇ ဢမ်ႇဝႃႈထဝ်ႈ သင်ၸိူဝ်ႉထိုင်ဝၼ်းၵိူတ်ႇပေႃးၼႆ ယႃႇပေပဝ်ႇၶဵၵ်ႉမဵဝ်းလဵဝ်ၵူၺ်းၶႃႈ။ ႁဝ်းၶႃႈမႃးႁဵတ်းၵၢၼ်လီၵုသူဝ်ႇ ၵၢပ်ႈသွမ်းသင်ႇၶႃႇၶဝ်ၸဝ်ႈ ၸိူင်ႉၼႆ မႃးလွင်းသွမ်းၸိူင်ႉၼႆၵေႃႈလႆႈၶႃႈ။ လွင်းသွမ်းၵၢပ်ႈသွမ်းၸိူင်ႉၼႆသေ သင်ၸိူဝ်ႉဝႃႈၶႂ်ႈပဝ်ႇၶဵၵ်ႉၼႆၵေႃႈ ပေႃးဝႃႈဝၢႆးတၢမ်းၶမ်ႈမႃး ၸင်ႇၵွႆႈပဝ်ႇၶဵၵ်ႉ ၸိူင်ႉၼၼ်ၶႃႈဢေႃႈ။ ၼႂ်းၵၢၼ်ပဝ်ႇၶဵၵ်ႉၼႆႉလႄႈ မၼ်းၵေႃႈတေဝႃႈ ဢဝ်ၵၢၼ်ၵုသူဝ်ႇၼႆႉၵေႃႈ ဢမ်ႇၸႂ်ႈ ဢိတ်းတၢင်းၵဵဝ်ႇၵေႃႈပဵၼ် ယဝ်ႉၵေႃႈ မၼ်းပဵၼ်ၵၢပ်ႈပၢၼ်ပိူၼ်ႈႁဵတ်းမႃး ပဝ်ႇၶဵၵ်ႉၸိူင်ႉၼႆၶႃႈၼေႃႈ။ ဢၼ်ပိူင်လူင်မၼ်းတႄႉ ႁဝ်းၶႃႈၵေႃႈ ယႃႇပေလိုမ်း ႁဵတ်းၵၢၼ်လီၵုသူဝ်ႇ မိူၼ်ၼင်ႇ လွင်းသွမ်းလွင်းပၢၼ်းၼႆႉ ၵၢပ်ႈသွမ်းတမ်ႈတီႈသင်ႇၶႃႇၶဝ်ၸဝ်ႈၼႆႉ ႁဝ်းၶႃႈ ပူၺ်ႇမျႃႉၵုသူဝ်ႇ ၵၢဝ်ႇထိုင်ပႃး ဢၼ်ပဵၼ်ပေႃႈၵိူတ်ႇမႄႈၵိူတ်ႇ ဢၼ်တီႈသူႁဝ်းၶႃႈမႃးၵိူတ်ႇပဵၼ်ၵူၼ်း ၸိူင်ႉၼႆၶႃႈ။ ယဝ်ႉၵေႃႈ တီႈမၼ်း ၽီသၢင်ၵူၼ်းသတ်းၸိူင်ႉၼႆၵေႃႈ ႁဝ်းၶႃႈ ဝူၺ်ႇၵုသူဝ်ႇ ႁွတ်ႈပၼ်ထိုင်ၶဝ်ၸဝ်ႈ တင်းမူတ်းတင်းသဵင်ႈ ၸိူင်ႉၼႆ ႁဝ်းၶႃႈၵေႃႈ ၼင်ႇႁိုဝ်ပေႃးတေလႆႈႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ၵႂႃႇဝၼ်းတၢင်းမိူဝ်းၼႃႈ ႁဝ်းၶႃႈၵေႃႈ မႃးၵၢပ်ႈသွမ်း တမ်ႈတီႈသင်ႇၶႃႇၶဝ်ၸဝ်ႈ ပဵၼ်လၢႆလၢႆပႃးၵေႃႈ ၵၢပ်ႈလၢႆပႃး ဢမ်ႇပဵၼ်သင်ၶႃႈၼေႃႈ။ ဢၼ်ၼၼ်ႉတႄႉ မၼ်းပဵၼ်ဢၼ် ၶိုၵ်ႉၶိုၵ်ႉၶႅမ်ႉၶႅမ်ႉ တွၼ်ႈတႃႇၼႂ်းၸၢတ်ႈပၢၼ်ႁဝ်း ၵႂႃႇတၢင်းၼႃႈၼၼ်ႉတႄႉတႄႉၶႃႈဢေႃႈ။ သင်ၸိူဝ်ႉဝႃႈ ႁဝ်းၶႃႈပဵၼ်လႆႈႁဵတ်းဢၼ်ယႂ်ႇဢၼ်လူင် ၵၢပ်ႈသွမ်းၵၢပ်ႈပၢၼ်း တၢင်းတီႈႁိူၼ်းၼႆၵေႃႈ ၶႅၼ်းၶိုၵ်ႉၶႅၼ်းၶႅမ်ႉၶႃႈ။ ပေႃးဝႃႈ ဢမ်ႇပဵၼ်လႆႈၸိူင်ႉၼၼ်ၼႆၵေႃႈ ႁဝ်းၶႃႈၽိတ်ႈမွၵ်ႇဢဝ်ၵူၼ်းထဝ်ႈမႃး သွင်သၢမ်ထဝ်ႈမႃး ယွၼ်းၵုသူဝ်ႇ ၸိူင်ႉၼၼ်ၵေႃႈလႆႈၶႃႈၼေႃႈ။ ၵၢင်ၶမ်ႈမႃးၶႃႈဢေႃႈ။ မႂ်ႇသုင်ၶႃႈ။